ဢူၺ်း ႁဵတ်းသင်လႃႇၼႆႉ။ မိူဝ်ႈၵႆႈၽုင်းႁဝ်းၶဝ်ႈမႃးဢိူဝ်ႈ။ ပဵၼ်ၽႂ်သိုပ်ႇမႃးလႃႇ၊ ပဵၼ်သင်လႄႈ ၼႅတ်ႈပေႃးပဵၼ်ထၢၼ်ႇၼႆႉ။ ပီႈဢၢႆႈႁဝ်းသိုပ်ႇၽုင်းမႃးဝႃႈ ပေႃႈမႄႈႁဝ်းၼႆႉၵေႃႈ ဢသၢၵ်ႈယႂ်ႇမႃးတိၵ်းတိၵ်းယဝ်ႉ။ ပီႈႁဝ်းလၢတ်ႈဝႃႈ ၼႃႈႁိူၼ်းၶဝ်ၵူၺ်း တူၺ်းထိုင်ၵူၼ်းထဝ်ႈသွင်ၵေႃႉၼႆႉ မၼ်းဢမ်ႇငၢႆႈ။ ယွၼ်ႉၼၼ် ပီႈႁဝ်းလၢတ်ႈဝႃႈ မႄႈၼႆႉႁႂ်ႈယူႇၸွမ်းႁဝ်း၊ ပေႃႈသမ်ႉႁႂ်ႈယူႇၸွမ်းၶဝ်။ ၸိူင်ႉၼႆ လွင်ႈဢွၵ်ႇပုၼ်ႈၽွၼ်းၼႆႉၵေႃႈ တေယွမ်းမႃးဢိတ်းၼိုင်ႈ။ ပေႃးၼၼ် သူသမ်ႉႁၼ်ထိုင်ၸိူင်ႉႁိုဝ်လႃႇ။ ႁဝ်းတႄႉ ၸိူင်ႉႁိုဝ်ၵေႃႈလႆႈ၊ ပေႃႈတင်းမႄႈၼႆႉ ၽႂ်ယူႇၸွမ်းႁဝ်းၼႆၵေႃႈလႆႈယဝ်ႉ။ ပဵၼ်သင်လႄႈ ပီႈၶဝ်တေႁဵတ်းၸိူင်ႉၼႆ။ ပေႃႈလႄႈတင်းမႄႈ ယူႇၸွမ်းၵၼ်မႃး ဢမ်ႇတွၼ်ႉၽၢတ်ႇယၢၼ်ၵၼ်သေပွၵ်ႈ။ ပီႈၶဝ်သမ်ႉတေဢဝ်ပေႃႈလႄႈတင်းမႄႈ ၽၢတ်ႇယၢၼ်ၵၼ်။ ၸွင်ႇပီႈႁူႉ ၽူဝ်မေးၵၼ်ၼႆႉ ပေႃးထဝ်ႈမႃး မီးလွင်ႈသင်ၵေႃႈ လူဝ်ႇလႆႈၸႂ်ယႂ်ႇၵၼ်။ ဢမ်ႇႁူႉဝႃႈ ပီႈၶဝ်ႁဵတ်းၸိူင်ႉႁိုဝ်ဝူၼ်ႉ တိုၼ်းတေဢဝ်ပေႃႈလႄႈတင်းမႄႈ ၽၢတ်ႇယၢၼ်ၵၼ်ႁႃႉ။ ႁဝ်းဢမ်ႇၶႂ်ႈႁဵတ်းၸိူင်ႉၼၼ်ၼင်ႇၵဝ်ႇ။ ၶႃႈထၢမ်ပီႈတူၺ်းလူး၊ ပေႃးဝႃႈႁဝ်းထဝ်ႈမႃး လုၵ်ႈလၢင်းႁဝ်းသမ်ႉ ဢဝ်ႁဝ်းၽၢတ်ႇၵၼ် ၸွင်ႇပီႈတေၽွမ်ႉၸႂ်။ ႁဝ်းဢမ်ႇၽွမ်ႉလေႃႇ ႁဵတ်းၼၼ်။ ၼၼ်ႉယဝ်ႉ တူဝ်တူဝ်ပီႈတႄႉ ဢမ်ႇၽွမ်ႉၸႂ်။ ပဵၼ်သင်လႄႈ တေၵႂႃႇဢဝ်ၵူၼ်းထဝ်ႈၽၢတ်ႇယၢၼ်ၵၼ်လႃႇ။ ပီႈထၢမ်တူၺ်းၵၢင်ၸႂ် ပေႃႈလႄႈတင်းမႄႈယဝ်ႉႁႃႉ။ မိူဝ်ႈဢွၼ်တၢင်း ႁႃငိုၼ်းႁႃၶဝ်ႈ ယၢပ်ႇၸႂ်လိူဝ်သေၼႆႉ လၢႆပုၼ်ႈ။ ပေႃႈလႄႈတင်းမႄႈၼႆႉၵေႃႈ ဢမ်ႇဢဝ်ပီႈၶဝ်ပၼ်ပိူၼ်ႈၼင်ႇၵဝ်ႇလူး။ ထိုင်မႃးမိူဝ်ႈလဵဝ်ၼႆႉ လဵင်ႉပေႃႈမႄႈဢွၼ်ႇသွင်ၵေႃႉၵူၺ်း လႆႈယၢပ်ႇၸႂ်ၼႃႇယဝ်ႉႁႃႉ။ ၵႂၢမ်းမိူဝ်ႈၵွၼ်ႇလၢတ်ႈဝႆႉၼၼ်ႉ ဢမ်ႇၽိတ်းသေဢိတ်း။ မႄႈၵေႃႉလဵဝ် ႁႃလဵင်ႉလုၵ်ႈလၢႆၵေႃႉၵေႃႈလႆႈ၊ လုၵ်ႈ 10 ၵေႃႉ လဵင်ႉမႄႈၵေႃႉလဵဝ်တင်းယၢပ်ႇ။ ပီႈၶဝ်ဢမ်ႇဢၢႆပိူၼ်ႈၵေႃႈ ၶႃႈတင်းယိၼ်းဢၢႆပိူၼ်ႈလႃႈ။ သၢၵ်ႈပေႃးမီး 30-40 ယဝ်ႉ လွင်ႈၸိူင်ႉၼႆၵေႃႈ ဢမ်ႇပွင်ႇၸႂ်ႁႃႉ။ ၶႃႈဢမ်ႇၽွမ်ႉၸႂ် ဢဝ်ၵူၼ်းထဝ်ႈၽၢတ်ႇယၢၼ်ၵၼ်။ ပေႃးၼၼ် ၵမ်းႁဝ်းတေထၢမ်တူၺ်းပီႈႁဝ်းၵွၼ်ႇ။ ပေႃးဝႃႈၶဝ်ယိၼ်းယၢပ်ႇၸႂ်ၼႆၵေႃႈ ႁဝ်းတေႁပ်ႉပေႃႈမႄႈႁဝ်းမႃးယူႇၸွမ်းႁဝ်း။ လူဝ်ႇလႆႈပဵၼ်ၸိူင်ႉၼႆဢေႃႈ။ ႁဝ်းၼႆၵေႃႈ ဢမ်ႇလႆႈၵႂႃႇလႄႇပေႃႈတင်းမႄႈၼႆၵေႃႈ ႁိုင်ယဝ်ႉ။ ၵမ်းပေႃးၵႂႃႇၸွမ်းတၢင်း သိုဝ်ႉၶူဝ်းၵႂႃႇသွင်သၢမ်သူင်ႇသေ ၵႂႃႇတွၼ်ႈၶဝ်သေလႄႈ။ လီယဝ်ႉဝႃႈသူ။ ပေႃးဢဝ်ငိုၼ်းပၼ်ၶဝ် ၶဝ်တေဢမ်ႇႁတ်းၵိၼ်ႁတ်းၸၢႆႇ၊ လူဝ်ႇလႆႈသိုဝ်ႉပၼ်ၶဝ်ဢဝ်ဢေႃႈ။ ၶဝ်ထဝ်ႈမႃးၵူႈမိူဝ်ႈၵူႈဝၼ်းယဝ်ႉ ႁဝ်းလူဝ်ႇလႆႈလုမ်းလႃးတူၺ်းထိုင်ၶဝ်။ ၵႂၢမ်းမိူဝ်ႈၵွၼ်ႇ ပိူၼ်ႈၵႆႉလၢတ်ႈၵၼ်ယူႇဝႃႈ မီးငိုၼ်းမီးၶမ်း မီးလူတ်ႉမီးၵႃး ၼမ်တၢၼ်ႇလႂ်ၵေႃႈ ပိူၼ်ႈဢမ်ႇပႆႇႁွင်ႉဝႃႈမီး။ ၼႂ်းႁိူၼ်းမီးပေႃႈမႄႈ ၸင်ႇပဵၼ်ဢၼ်လီတီႈသုတ်းယဝ်ႉ။ သူ ယိၼ်းၸူမ်းသူတႄႉယဝ်ႉ။ ပေႃႈလႄႈတင်းမႄႈ မီးလုၵ်ႈပဝ်ႉၸိူင်ႉၼင်ႇသူၼႆႉ ၸႂ်ႈဝႃႈပဵၼ်လွင်ႈၵၢမ်ႇလီႁဝ်းတႄႉဢေႃႈ။ လီယဝ်ႉ သိမ်းၶူဝ်းၶွင်သေ ႁဝ်းဢွၼ်ၵၼ်ၵႂႃႇမိူဝ်ႈလဵဝ်ၼႆႉ။ သူ ႁဝ်းပွၵ်ႈမႃးဝႃႈ။ သူ ႁဝ်းၶႂ်ႈၵႂႃႇႁဵတ်းၵၢၼ်။ ၶႂ်ႈၵႂႃႇႁဵတ်းၵၢၼ်။ ပဵၼ်သင် သူဢမ်ႇမီးငိုၼ်းႁႃႉ။ ဢမ်ႇၸႂ်ႈ။ ဢမ်ႇၼၼ် ၽႂ်ႁဵတ်းႁႂ်ႈသူလႆႈယၢပ်ႇၸႂ်။ ဢမ်ႇမီးၽႂ်။ ပဵၼ်ႁဝ်းႁဵတ်းၽိတ်းႁႃႉ။ မၼ်းဢမ်ႇၸႂ်ႈ။ ႁႆး တူၵ်းၸႂ်ၵႂႃႇမူတ်း။ သူဢမ်ႇမီးငိုၼ်းၵေႃႈ လၢတ်ႈႁဝ်းလႄႈ။ ႁႃလဵင်ႉၼႃႈႁိူၼ်းၼႆႉ ပဵၼ်ပုၼ်ႈၽွၼ်းၽူႈၸၢႆးယူႇယဝ်ႉ။ ၵၢၼ်ၸိူင်ႉၼႆၵူၺ်း သူၶႂ်ႈမႃးႁိမ်ႁဝ်းႁဵတ်းယူႇ။ ႁဝ်းဝူၼ်ႉဝႃႈ သူႁႃငိုၼ်းၵေႃႉလဵဝ် လႆႈယၢပ်ႇၸႂ်ၼႃႇ၊ ႁဝ်းၶႂ်ႈႁႃၸွႆႈသူ။ သူၶႂ်ႈႁႃၸွႆႈႁဝ်း။ ဢိူဝ်ႈ။ ဢိူဝ်ႈ ႁဝ်းတင်းၶႂ်ႈႁဵတ်းၸွႆႈသူၵွၼ်ႇဢေႃႈ။ သူဝူၼ်ႉတူၺ်းလႄႈ လုၵ်ႈဢွၼ်ႇ သူၵေႃႉၵိူတ်ႇၵေႃႉလဵင်ႉ လွင်ႈၵၢၼ်ၼႂ်းႁိူၼ်းၼွၵ်ႈႁိူၼ်းၵေႃႈ ပဵၼ်သူၵေႃႉႁဵတ်း။ ၸိူဝ်းၼႆႉ ႁိူဝ်ႉသေၵႂႃႇႁဵတ်းၵၢၼ်ၵွၼ်ႇဢေႃႈ။ ပေႃးတေႁႂ်ႈသူၵႂႃႇႁဵတ်းၵၢၼ်ထႅင်ႈ သမ်ႉတေဢဝ်ႁဝ်းႁဵတ်းသင်ယဝ်ႉလႃႇ။ ၽူႈယိင်းၼႆႉ တင်းၸူဝ်ႈတင်းၸၢတ်ႈၵေႃႈ ႁဵတ်းတွၼ်ႈတႃႇၼႃႈႁိူၼ်း ယူႇၵူႈၶၢဝ်းယၢမ်းယူႇယဝ်ႉ။ ယွမ်းပွႆႇပႅတ်ႈၼႃႈၵၢၼ် ယွမ်းပွႆႇပႅတ်ႈတၢင်းယိူင်းဢၢၼ်း။ လွင်ႈၸိူဝ်းၼႆႉ သူသမ်ႉႁႂ်ႈႁဝ်းၸွႆႈသူလၢႆပွၵ်ႈလႃႇ။ ယိၼ်းၸူမ်းယဝ်ႉၼႃႇသူ။ သူ ႁဝ်းဢဝ်သူမႃးၼႆႉ ႁႂ်ႈသူမႃးမူၼ်ႈမႃးၵျေႃႇ၊ ဢမ်ႇၸႂ်ႈဝႃႈ ဢဝ်သူမႃးႁဵတ်းၵၢၼ်ပၼ်ႁဝ်းၸိူင်ႉၼၼ်။ ယွၼ်ႉၼၼ် ပေႃးဝႃႈမီးၽူဝ်သူၵေႃႉၼႆႉယူႇ သူဢမ်ႇလူဝ်ႇမႆႈၸႂ်လွင်ႈဢီႈသင်။